သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ ပီတႆး 2119 ၼီႈ ပီၵေႃးၸႃႇ 1387 ၶု လိူၼ် 9 ၶိုၼ်ႈ 5 ၶမ်ႈ လိူၼ် 10 ၶိုၼ်ႈ လိူၼ် 10 မိူင်းၶိုၼ်ႈယူႇ 4 ၶမ်ႈ ပီၶရိတ်ႉ ဝၼ်းထီႉ 29 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်း ထူၼ်ႈ 14 တေဝႃႈ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈ 10 ၶၢဝ်းယၢမ်း 4 မူင်းၸဝ်ႉ တေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ၼႆႉၵေႃႈ ႁဝ်းတေလႆႈမႃး သၢင်ႈတိုဝ်းၵမ်တြႃး ဢၼ်ယွတ်ႈထမ်း ဢၼတ်ႉတ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ၶႃႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်လူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆႉၵေႃႈ ႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇမႃးယဝ်ႉၼႆႉၵေႃႈ ႁဝ်းဝူၼ်ႉဝႃႈလူႉ။ ပွင်ႇၼႆႉၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပႅပ်ႈၼႆႉၵေႃႈ ႁဝ်းဝူၼ်ႉဝႃႈတၢႆ။ ၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵေႃႈ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ။ ဢၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်ၵေႃႈပွင် ဢမ်ႇၶႂ်ႈဝႅပ်ႈၵေႃႈဝႅပ်ႈယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈဢမ်ႇၸႂ်ႈၵဝ် ဢၼတ်ႉတ။ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ၽွင်ႈတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆႉၵေႃႈ ၵွပ်ႈပိူဝ်ႈသင်ၼႆၵေႃႈ ပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း မီးယုမ်ႉၵူဝ်ၵူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၸႂ်ႁွင်ႉႁႆႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ မၼ်းၵူဝ်တုၵ်ႉၶ မၼ်းသမ်ႉတိတ်းသုၶ။ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ႁဝ်းၵေႃႈဢွၼ်ၵၼ်ပၢႆႈဢႃႈ တုၵ်ႉၶ။ ႁဝ်းၵေႃႈဢွၼ်ၵၼ်သွၵ်ႈႁႃလွင်ႈတၢင်းသုၶၼႆႉ။ ၵူၺ်းၵႃႈ သွၵ်ႈႁႃၵႃႈႁိုဝ်ၼႆၵေႃႈ ယင်းတိုၵ်ႉယၢၼ်ၵႆယူႇတိၵ်းတိၵ်း။ ထၢင်ႇဝႃႈတေၸမ် သမ်ႉၵႆယူႇ။ တုၵ်ႉၶၼၼ်ႉၼႆႉ ထၢင်ႇဝႃႈတေပၢႆႈလႆႈၼႆ သမ်ႉၸမ်ယူႇ သမ်ႉမႃးယူႇတိၵ်းတိၵ်း။ ပၢႆႈတုၵ်ႉၶ သမ်ႉမိူၼ်ၼင်ႇငဝ်းလႅၼ်ႈၸွမ်းၵူၼ်ႈ၊ ၼႅတ်ႈလႅၼ်ႈႁႃသုၶၼႆႉ သမ်ႉမိူၼ်ၼင်ႇၵၢင်ဝၼ်း တီႈမၼ်းၵွႆးၵွႆး ၸၢႆႉလူင်း တဵင်ႈယဝ်ႉၵေႃႈ ၸၢႆႉယဝ်ႉၵေႃႈ လပ်းလူင်းၵႂႃႇ။ ဢၼ်ၼႆႉ ႁဝ်းသွၵ်ႈႁႃလွင်ႈတၢင်းသုၶ ၵတ်းယဵၼ်ၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး။ ဢၼ်ႁဝ်းၶိုင်ပွင်ၵၢၼ် တႃႇတေပၢႆႈတုၵ်ႉၶၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၼ်းၵေႃႈပဵၼ်ၸိူင်ႉၼၼ်ယူႇ တႄႉတႄႉယူႇၼႆ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းမႃး ၸၢင်ႈတိုဝ်းၵမ်တြႃးၼႆႉ သုၶမၼ်းၶႂ်ႈၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းမၼ်း။ ၵွပ်ႈပိူဝ်ႈၵမ်ႇမၼ်းလီၵႂႃႇၼၼ်ႉၵေႃႈ တုၵ်ႉၶမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၵူဝ်တိူဝ်ႉ။ တေလႆႈၽိုၵ်းလႄႈႁဵၼ်းႁူႉယူႇၸွမ်းမၼ်းၼၼ်ႉလႄႈ ၵွပ်ႈပိူဝ်ႈ ပေႃးႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆၼႆၵေႃႈ မိူၼ်ၼင်ႇ ၼမ်ႉလႄႈၼမ်ႉမၼ်းၼႃႇ မၼ်းယူႇၸွမ်းၵၼ်ယူႇ ၵူၺ်းၵႃႈမၼ်းဢမ်ႇတိတ်းၵၼ်။ ဢၼ်ၼႆႉ ပေႃးႁဝ်းမေႃႁဵၼ်းႁူႉယူႇၸိူင်ႉၼႆၼႆႉ ၵတ်းယဵၼ်။ ႁဝ်းယူႇတီႈလႂ် သဝ်းတီႈလႂ် မီးတီႈလႂ်ၼႆသေတႃႉၵေႃႈ ၸင်ႇလႆႈဝႃႈ မၼ်းလီၵတ်းယဵၼ်ၼေႃႈ။ ၵွပ်ႈပိူဝ်ႈ ၵူႈသၢမ်သႅၼ်ပိူင်ၼႆႉ တီႈဢၼ်ႁဝ်းႁဵတ်းယူႇႁႃယူႇ တီႈဢၼ်ႁဝ်းမီးလုၵ်ႈယူႇၸိူဝ်းၼႆႉ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးလုၵ်ႈၼမ်လၢၼ်ၼမ် မီးႁေႃႁိူၼ်းၼမ် ဢၼ်လႂ်ၵေႃႈ မီးဝႆႉၵူႈတီႈၵူႈတၢင်းၼႆႉ ဢၼ်ၼႆႉၵေႃႈ ပိူဝ်ႈသင်ၼႆ ႁဝ်းဝူၼ်ႉဝႃႈ ယုမ်ႇယမ်ဝႃႈ တၢင်းၼႃႈမႃးၼႆႉ ႁဝ်းတေဢမ်ႇတုၵ်ႉၶ ႁဝ်းတေသုၶၵတ်းယဵၼ်ၼႆႉ။ ၵႃႈၼႆႉ ပေႃးမႃးဝူၼ်ႉထတ်းသၢင်တူၺ်းၼႆ တီႈလႂ်ၵေႃႈ ႁဝ်းမီးမူတ်းၼႆႉ ႁဝ်းဝႃႈ မိူၼ်ႁဝ်းမီးႁိူၼ်းဢႃႈ မၼ်းၵေႃႈမီးႁိူၼ်းဝႆႉၼမ်ၼႃႇ။ ႁဝ်းဝႃႈ တၢင်းမိူင်းမၢၼ်ႈၵေႃႈမီး တၢင်းမိူင်းၶႄႇၵေႃႈမီး တၢင်းၵဵင်းတုင်ၵေႃႈမီး တႃႈၶီႈလဵၵ်းၵေႃႈမီး မႄႈသၢႆၵေႃႈမီး ဝႃႈၸိူင်ႉၼႆ။ ပိူဝ်ႈၵူၼ်းယူႇသမ်ႉဢမ်ႇမီး ၵမ်းလူဝ်ႇဝႃႈ ပႂ်ႉတၢင်းၼၼ်ႉၽွင်ႈ တၢင်းၼႆႉၽွင်ႈ ၵမ်းမႆႈၸႂ်တၢင်းပုၼ်ႉၽွင်ႈ မႆႈၸႂ်တၢင်းၼႆႉၽွင်ႈ ၼၼ်ႉလႄႈဝႃႈ မီးၼမ်ၵေႃႈ ႁႂ်ႈတုၵ်ႉၶၼမ်ၼမ်ၵေႃႈ မီးၵႄႇၵေႃႈ တုၵ်ႉၶၵႄႇ ၵူၺ်းၵႃႈ ဢမ်ႇမီးလႃးလႃး ႁႂ်ႈမၼ်းလႆႈၼင်ႇၵဝ်ႇ။ ၵူၺ်းၵႃႈ ၵိူတ်ႇမႃးပဵၼ်ၵူၼ်းၼိုင်ႈၵေႃႉတႄႉၵေႃႈ တီႈၵႄႇသုတ်းမၼ်းတႄႉၵေႃႈ မၼ်းလူဝ်ႇလႆႈမီးယူႇယဝ်ႉၼႃႇၼေႃႈ။ မၼ်းၼိုင်ႈလင် ယူႇတီႈသဝ်းၼၼ်ႉၼႃႇ မၼ်းလူဝ်ႇလႆႈမီးဢၼ်လၵ်းလၵ်းဢၼ်ၼိုင်ႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ သင်ဝႃႈႁဝ်းမီးယူႇသေတႃႉၼႆၵေႃႈ ႁဝ်းလူဝ်ႇမေႃၽိုၵ်း ပွႆႇဝၢင်းဝႆႉထႃႈ။ ဢမ်ႇဝႃႈ ဢၼ်မီးတူဝ်လႄႈသင် ဢၼ်ဢမ်ႇမီးတူဝ်မီးၸႂ်ၼၼ်ႉလႄႈသင်ၼႆၵေႃႈ ႁဝ်းၵေႃႈလူဝ်ႇၽိုၵ်း ပွႆႇၽႃႈဝၢင်းလႆႈၼင်ႇၵဝ်ႇ။ ၵၢၼ်ဢၼ်တီႈႁဝ်းၽိုၵ်းၽႃႈဝၢင်းလႆႈၼၼ်ႉၼႆႉ မၼ်းပဵၼ်တႃႇတေၽိုၵ်းဝၢင်းဢတ်ႉတတၢင်းၼွၵ်ႈလႄႈ ထိုင်တီႈဢတ်ႉတတၢင်းၼႂ်း။ မိူၼ်ၼင်ႇ မုၼ်ၶမ်း ပုတ်ႉထၶမ်းၸႃး ပဵၼ်ၸဝ်ႈၼႆႉ လႆႈထႅမ်သၢင်ႈပႃႇရမီႇ ပေႃးတေဢဝ်ယေႃႈယေႃႈ မီးယူႇ 10 ပိူင်၊ ပေႃးတေဢဝ်ၵႂၢင်ႈၼႆႉ မီးယူႇ 30။ ၼႂ်းပႃႇရမီႇ 10 ပိူင် ယဝ်ႉၵေႃႈ ၽႄႈတိုၼ်းဢွၵ်ႇၼႆႉ မီးယူႇသၢမ် ယဝ်ႉၵေႃႈ ပဵၼ် 30 ၼႆႉ။ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၼႆႉ ၼႂ်းတသပႃႇရမီႇ 10 ပိူင် တသဢုပပႃႇရမီႇ 10 ပိူင် တသပရမတ်ႉထပႃႇရမီႇ 10 ပိူင် ႁွင်ႉဝႃႈ ပႃႇရမီႇ 10 ပိူင်ၼႃႇ။ ၽြႃးပဵၼ်ၸဝ်ႈ ၵူႈသူသူ တေလႆႈႁဵတ်းဢႃႈ။ မိူၼ်ၼင်ႇႁဝ်းႁႃးတႄႉၼႆၵေႃႈ ၼမ်ၵေႃႈၵႄႇၵေႃႈ တိုၼ်းတေလႆႈၽိုၵ်းႁဵတ်းယူႇၼင်ႇၵဝ်ႇ။ ဢၼ်ႁဝ်းမႃးၽိုၵ်း မႃးပွႆႇ မႃးၽႃႈ မႃးဝၢင်းၼၼ်ႉၼႆႉ ပွင်ႇဝႃႈ ႁဝ်းၽိုၵ်းတႃႇတေၽႃႈဝၢင်း လွင်ႈဢၼ်မၼ်းမီးလွင်ႈတၢင်ႇၸႂ် တိတ်းၸႂ် ၸပ်းၸႂ်ပဵၼ် ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ တသပရမတ်ႉထပႃႇရမီႇ တသပႃႇရမီႇ ဢၼ်ဝႃႈၼၼ်ႉ ၵပ်းၵၢႆႇလူၺ်ႈလွင်ႈဢုတ်ႉၸႃႇ ၶူဝ်းၶွင်ယတၼႃႇ လွင်ႈႁေႃ လွင်ႈႁိူၼ်း လွင်ႈလုၵ်ႈ လွင်ႈလၢင်း လွင်ႈၽူဝ် လွင်ႈမေး လွင်ႈပေႃႈ လွင်ႈမႄႈ လွင်ႈပီႈ လွင်ႈၼွင်ႉ လွင်ႈၸိူဝ်ႉ လွင်ႈၶိူဝ်း တင်းမူတ်းတင်းသဵင်ႈ ႁွင်ႉဝႃႈ တသပႃႇရမီႇ။ တသဢုပပႃႇရမီႇၼႆႉ ၵပ်းၵၢႆႇလူၺ်ႈလွင်ႈဢင်ႇၵႃႇလၵ်ႉၶၼႃႇ တူဝ်ၸဝ်ႈၵဝ်ႇ။ ႁူဝ်လႄႈသင် မိုဝ်းလႄႈသင် တူဝ်လႄႈသင် ၶႃလႄႈသင် ၸိူဝ်းၼႆႉ တပ်းလႄႈသင် ပွတ်ႇလႄႈသင် ၸိူဝ်းၼႆႉ မၼ်းတိုၼ်းတေၸုတ်ႈဢႃႈ ဢၼ်ၼိုင်ႈ ဢၼ်ၼိုင်ႈဢႃႈ။ ပေႃးႁဝ်းပဵၼ်ယေႃးၵႃႇတၢင်းပဵၼ်မႃး မၼ်းတိုၼ်းတေလႆႈၽႃႇဢွၵ်ႇ မၼ်းတိုၼ်းတေလႆႈဢွၵ်ႇဢႃႈ။ ဢမ်ႇဝႃႈလႆႈၼႃႇ။ ပေႃးပဵၼ်ယေႃးၵႃႇတၢင်းပဵၼ်မႃးၼႆႉ ယေႃးၵႃႇတၢင်းၸဵပ်းတၢင်းၶႆႈၼႆႉ မၼ်းမီးသွတ်ႇၸေးလူး မိူဝ်ႈလဵဝ်ၼႆႉ။ ပေႃးပဵၼ်မႃးၼႆႉ ပိူၼ်ႈတေလႆႈၽႃႇဝႃႈ တပ်းဢမ်ႇလီဝႃႈ ပွတ်ႇဢမ်ႇလီဝႃႈ တႆဢမ်ႇလီဝႃႈ သႆႈဢမ်ႇလီဝႃႈ ၶႃဢမ်ႇလီဝႃႈ ၸိူဝ်းၼႆႉ။ မိုဝ်းဢမ်ႇလီဝႃႈၸိူင်ႉၼႆ တႃဢမ်ႇလီဝႃႈ ႁူၼူၵ်ႇဝႃႈၸိူင်ႉၼႆ တေလႆႈၽႃႇ။ ႁဝ်းဢမ်ႇၶႂ်ႈၽႃႇၵေႃႈ ၵႃႈလႆႈၽႃႇ၊ ႁဝ်းဢမ်ႇဢဝ်ဢွၵ်ႇၵေႃႈ ၵႃႈလႆႈဢွၵ်ႇ၊ ပေႃးဢမ်ႇဢဝ်ဢွၵ်ႇ ႁဝ်းဢမ်ႇႁၼ်၊ ပေႃးဢမ်ႇဢဝ်ဢွၵ်ႇသမ်ႉ ပဵၼ်ယေႃးၵႃႇယူႇ ယူႇယၢပ်ႇၼႃႇ ႁၼ်ၸႂ်ၼႃႇ။ ဢမ်ႇၶႂ်ႈပၼ်ၵေႃႈ ၵႃႈတေလႆႈပၼ်ၼႃႇ၊ ဢမ်ႇၶႂ်ႈၸုၼ်ႉၵေႃႈ ၵႃႈတေလႆႈၸုၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈပိူင်မၼ်း တသ ဢုပပႃႇရမီႇၼႆႉ ႁဝ်းတေလႆႈၽိုၵ်းဝႆႉဢႃႈ။ တႄႇဝႃႈ ပေႃးမၼ်းၸဵပ်းမႃး တီႈႁူဝ် တီႈၶႃ တီႈမိုဝ်း တီႈတူဝ်ၵေႃႈ ႁဝ်းၸုၼ်ႉ ႁဝ်းၽႃႇဝၢင်း။ ဢၼ်ႁဝ်းၸုၼ်ႉၽႃႇဝၢင်းၼၼ်ႉ ပွင်ႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ပေႃးဝၼ်းၼိုင်ႈမႃးၼႆႉ ဢမ်ႇၸၢင်ႈႁဵတ်းႁိုဝ်ႁဝ်းလူး။ ပေႃးမၼ်းၸဵပ်းၶိုၼ်ႈ မိူၺ်ႈၵႅၼ်ႇမႃး ၸဵပ်းတွင်ႉၼႆႉ ၸဵပ်းဢႅဝ်ၼႆႉ ၸဵပ်းၶႃၼႆႉ ႁဵတ်းသင်ၵေႃႈ ႁႂ်ႈမၼ်းၸဵပ်းယူႇၼႆၼႆႉ ၵႃႈၵိၼ်ယႃႈၵေႃႈ တိုၵ်ႉၼႆ ၸိူင်ႉၼႆၼႆႉ ၵႃႈတေလႆႈဢဝ်တြႃး ၶဝ်ႈဢူၵ်းၶဝ်ႈၸႂ်။ ၵၢၼ်တီႈႁဝ်းဢဝ်တြႃး ၶဝ်ႈဢူၵ်းၶဝ်ႈၸႂ်ၼႆႉ လႆႈဝႃႈ မၼ်းႁဵတ်းႁႂ်ႈႁဝ်း ၼိုင်ႈ ႁဵတ်းႁႂ်ႈႁဝ်းမေႃဝႆႉဝၢင်းၸႂ်လႆႈ။ သွင်မႃးၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းၵတ်းယဵၼ်လႆႈ ၵွပ်ႈပိူဝ်ႈႁဝ်းတေလႆႈၽိုၵ်းပွႆႇၽႃႇဝၢင်းဝႆႉ။ မၢင်ၸိူဝ်ႉမၢင်လွင်ႈၼႆႉၼႆႉ ႁဝ်းၵိၼ်ယႃႈၵေႃႈဢမ်ႇႁၢႆ ပေႃးဢမ်ႇဢဝ်တြႃး ပေႃးဢမ်ႇမေႃဝႆႉဝၢင်းၸႂ်။ တုၵ်ႉၶတူဝ်ယဝ်ႉၼႆႉ ပေႃးဢမ်ႇမေႃဝႆႉဝၢင်းၸႂ်ၼႆႉ ႁႂ်ႈတုၵ်ႉၶၸႂ်။ တၢၼ်ႇတေၼၢၼ်းတၢႆၵေႃႈ ၸဵဝ်းတၢႆ၊ တၢၼ်ႇတေဢသၢၵ်ႈယၢဝ်းၵေႃႈ ဢသၢၵ်ႈပွတ်း၊ တၢၼ်ႇတေၼၢၼ်းထဝ်ႈၵေႃႈ ၸဵဝ်းထဝ်ႈ။ ၵူၼ်းႁဝ်းၼႆႉ ပေႃးၸႂ်ဢမ်ႇလီၼႆ ၸႂ်တူၵ်းမႃးၼႆႉ ၵမ်းၵူၺ်း ဢၼ်လမ်ႇလွင်ႈမၼ်းၼႃႇ ယႃႇပေႁႂ်ႈၸႂ်တူၵ်းဢႃႈ။ မၢင်ၵေႃႉပဵၼ်ၵႅၼ်ႇသိူဝ်ႇ ၸိူင်ႉၼႆ ပေႃးၸႂ်တူၵ်းၵမ်းၵေႃႈ ၵႂႃႇၵမ်းလဵဝ်။ ၸႂ်ၼႆႉၵေႃႈ လႆႈဝႃႈလမ်ႇလွင်ႈၼၼ်ႉၵေႃႈ ပေႃးႁဝ်းဢမ်ႇၽိုၵ်း ဢမ်ႇမေႃဝႆႉၽႃႇဝၢင်းလႆႈၼႆတႄႉၵေႃႈ တၢၼ်ႇတေယူႇႁိုင်ၵေႃႈ ယူႇပွတ်းပႅတ်ႈဢႃႈ။ မၼ်းသေလၢႆဢႃႈ ဢၶိင်ႇၶႃႈၶၢဝ်းယၢမ်း ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ပေႃးႁဝ်းဢမ်ႇၽိုၵ်းႁဵၼ်းႁူႉ ယႃႈယႃလီ ၼႂ်းသႃႇသၼႃႇပုတ်ႉထႁဝ်းၼႆႉ ပေႃးဢမ်ႇၶတ်းၸႂ် တႃႇတေၶုတ်းဢဝ်သႅင်ရတၼႃႇ မျၢတ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉၼႆၸိုင် ႁဝ်းဢမ်ႇလႆႈသင်ဢႃႈ။ မႃးတႄႉ မႃးယူႇတီႈလွႆဝီႇပုင်ႇလႃႉ လွႆၵႅဝ်ႈလွႆသႅင်ဢႃႈ။ ၵႅဝ်ႈသႅင်ဢမ်ႇဢဝ်ပွၵ်ႈမိူဝ်း ဢဝ်မၢၵ်ႇႁိၼ်လပ်းၽႃႉၼႆႉ ဢဝ်မၢၵ်ႇႁိၼ် ဢၼ်မီးၵႃႈမီးၶၼ် ပွၵ်ႈၶိုၼ်းၵိၼ်ဢႃႈ။ ႁဝ်းၵေႃႈသမ်ႉၶိုၼ်းလူဝ်ႇဢဝ်ၵႅဝ်ႈဢဝ်သႅင်ပွၵ်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းၽိုၵ်းသွၼ်ၵၼ်ယူႇၵူႈဝၼ်းဝၼ်းၼၼ်ႉ မိူၼ်ၼင်ႇၽိုၵ်းႁႂ်ႈႁဝ်းပေႃးလႆႈယႃႈယႃ ဢမတ ယႃႈယႃဢမ်ႇတၢႆ။ ပေႃးပဵၼ်မဵဝ်းသႅင်ၼႆၵေႃႈ ပဵၼ်ရတၼႃႇမျၢတ်ႈသၢမ်ပိူင် ဢမ်ႇၸၢင်ႈမီးၽႂ်မႃးလၵ်ႉမႃးသူၼ် မႃးယႃႉမႃးၵဝ်းဢဝ်ဢႃႈ။ ၵမ်းၼႆႉ တသ ပရမတ်ႉထပႃႇရမီႇ၊ တသ ပရမတ်ႉထပႃႇရမီႇၼႆႉ ယွမ်းၸုၼ်ႉဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ ၼႆႉ ၽြႃးပဵၼ်ၸဝ်ႈၵူႈသူသူ။ ႁဝ်းတႄႉ ဢမ်ႇၵႄႇၵေႃႈ ဢမ်ႇၼမ်ၵေႃႈ ၵႄႇၵေႃႈ မိူၼ်ၼင်ႇႁဝ်းၸုၼ်ႉယူႇၵူႈဝၼ်းၼႆႉၵေႃႈ လႆႈဝႃႈႁဝ်းၵဵပ်းသိမ်းႁွမ်ဢႃႈ။ မိူၼ်ၼင်ႇ ဢုမ်ၼမ်ႉယႂ်ႇလူင် မေႃႈၼႆႉ မၼ်းမီးသီႇမေႃႈၼႃႇ။ မေႃႈလီသွင်မေႃႈ မေႃႈဢမ်ႇလီသွင်မေႃႈၼၼ်ႉ။ ႁဝ်းဝႃႈမေႃႈလီၼႆႉ ငူပ်ႉပၢၵ်ႇမၼ်းဝႆႉၵေႃႈ ၾူၼ်ၶႂ်ႈတူၵ်း ၼမ်ႉၶႂ်ႈယွတ်ႇၵိူဝ်ၵေႃႈ ႁူႉဝႃႈမၼ်းတဵမ်ၼင်ႇၵဝ်ႇ။ လီတႄႉလီယူႇ ၵူၺ်းၵႃႈ ဢဝ်ပၢၵ်ႇမၼ်းငူပ်ႉဝႆႉဢဝ်ၼႃႇ။ ၼမ်ႉၶႂ်ႈတူၵ်းၵိူဝ် မၼ်းၸၢင်ႈၵႂႃႇတဵမ်လႆႈလႃႈ မေႃႈၼၼ်ႉ။ ဢၼ်ၼႆႉ မေႃႈလုၵ်ႈၼိုင်ႈဝႃႈ။ ၵေႃႈၼႆ မေႃႈလုၵ်ႈၼိုင်ႈဢႃႈ မေႃႈၵူၼ်ႈပွင်ႇဝႃႈ။ ၶႂ်ႈၵိူဝ်ၵေႃႈ ပွင်ႇဝႃႈတိၵ်းတိၵ်းၼႃႇၼေႃႈ၊ မၼ်းတေၵႂႃႇလိူဝ်ႁင်းၼႃႇ တီႈတဵင်ၵူၼ်ႈပွင်ႇၼႃႇ။ ၵေႃႈၼႆ မေႃႈၼိုင်ႈ သမ်ႉပဵၼ်မေႃႈတီႈမၼ်းတဵမ်ယဝ်ႉဝႃႈ။ ၼမ်ႉမၼ်းတဵမ်ဝႆႉဢႃႈ ၼမ်ႉၵဝ်ႇမၼ်း ဢဝ်ၼမ်ႉမႂ်ႇသႂ်ႇ ၵိူဝ်မၼ်းၶဝ်ႈလႆႈဢႃႈၼႃႇ၊ မၼ်းတဵမ်ဢဝ်လူး ဢမ်ႇယွမ်းထွၵ်ႇ။ ဢၼ်ၼႆႉ မေႃႈထူၼ်ႈသၢမ်ဝႃႈ။ ၵေႃႈၼႆ မေႃႈထူၼ်ႈသီႇၼႆႉ မေႃႈတႄႉလီ ပၢၵ်ႇမၼ်းသမ်ႉငၢႆၶိုၼ်ႈ ၵူၺ်းၵႃႈ ႁိုင်ႁိုင်လႄႈ ၼမ်ႉၼႆႉ မၼ်းယွတ်ႇပၼ်မိၵ်ႈၼိုင်ႈ မိၵ်ႈၼိုင်ႈ မိၵ်ႈၼိုင်ႈၵေႃႈ မၼ်းတေၵႂႃႇၶၢမ်ႇလႆႈၼေႃႈ ၵေႃႈတဵမ်မူတ်း။ ဝၼ်းၼိုင်ႈၸဝ်ႉၸဝ်ႉ မၼ်းမိူၼ်ၼၼ်ၼႃႇ။ ၵူၼ်းႁဝ်းၼႆႉၵေႃႈ မၼ်းမိူၼ်ၼင်ႇ ပိူင်တႅမ်ႈမၼ်းပဵၼ်မေႃႈ သီႇမေႃႈၼႆႉ မေႃႈမၼ်းလီၵေႃႈ ၵႃႈဢမ်ႇယွမ်းသႂ်ႇၼၼ်ႉၼႃႇ။ ပိင်ႇၺႃႇ တၢင်းႁူႉတၢင်းမေႃ ဢင်ႇၵႃႇလၵ်ႉၶၼႃႇ တဵမ်ထူၼ်ႈယူႇ ၵူႈၸိူဝ်ႉၵူႈလွင်ႈ၊ မီးႁူလီ တႃလီ မီးၶႃလီ မိုဝ်းလီ၊ ဢမ်ႇယွမ်းႁဵတ်းၵၢၼ်တြႃး ဢမ်ႇယွမ်းႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ။ ယုမ်ႇယမ်ဝႃႈ ၸဝ်ႈၵဝ်ႇၼႆႉ လီယဝ်ႉဝႃႈ၊ ဢၼ်ၼႆႉၵေႃႈ ၶႅမ်ႉယဝ်ႉဝႃႈ၊ ယၢင်ႇလႆႈႁဵတ်းမႃးၸေးယဝ်ႉဝႃႈ၊ ဢမ်ႇႁဵတ်းတႄႉတႄႉၼၼ်ႉၼႃႇၼေႃႈ။ မၢင်ၵေႃႉၵေႃႈ ဢမ်ႇႁဵတ်းၵမ်းလဵဝ်ၵေႃႈမီး။ ယၢမ်ႈလူႇယၢမ်ႈတၢၼ်း ယၢမ်ႈၵမ်သိၼ်ၵမ်ထမ်း ယၢမ်ႈႁဵတ်းသမႃႇထိ သမထ ဝိပသ်သၼႃႇ ဢၼ်ၼႆႉ မေႃႈတႄႉလီယူႇ ဝႆႉဝႃႈမၼ်းၵိၼ်ၶွင်ၵဝ်ႇ ၵိၼ်ၵုသူဝ်ႇၵဝ်ႇ။ ဢလၢင်းၵေႃႈ သမ်ႉၶိုၼ်းႁၼ် ၼမ်ႉမျၢတ်ႈၵေႃႈ သမ်ႉၶိုၼ်းႁၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ မေႃႈတႄႉလီယူႇၼႆ ၵူၺ်းၵႃႈ ပၢၵ်ႇမၼ်းငူပ်ႉဝႆႉ ၼမ်ႉမၼ်းဢမ်ႇမီး တႃႇတေသႂ်ႇထႅင်ႈၵေႃႈ။ ဢၼ်ၼႆႉ ပေႃးပဵၼ်မေႃႈၵူၼ်းပွင်ႇ ပၢၵ်ႇတႄႉငၢႆႈၶိုၼ်ႈယူႇသေတႃႉၼႆၵေႃႈ ပေႃးသႂ်ႇတၢင်းၼိူဝ်လူင်းတၢင်းတႂ်ႈ ၸိုဝ်ႈမူႇ ၸိုဝ်ႈမူႇတိၵ်းတိၵ်းၼႆ မိူဝ်ႈလႂ်ၵေႃႈ ဢမ်ႇတဵမ်မီးပွၵ်ႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉၼႃႇ ႁဝ်းမႃးၼင်ႈ မိူဝ်ႈလႂ်ၵေႃႈ ၵၢၼ်ႉမၼ်းယူႇတိၵ်းတိၵ်းဢႃႈ။ မၢင်ၵေႃႉ ပေႃးၼင်ႈမႃးဢၢၼ်ႇႁူဝ် 10 ပီပၢႆဢႃႈ ၵေႃႈယင်းတိုၵ်ႉမိူၼ်ၵဝ်ႇ ယင်းပႆႇလႅၵ်ႈလၢႆႈဢၵျၢင်ႉၵဝ်ႇ။ မႃးၼင်ႈမိူဝ်ႈလႂ်ၵေႃႈ ပေႃးၸဵပ်းၵေႃႈ ယင်းတိုၵ်ႉလၵ်ႉၽိုၼ်ႉ ယင်းၶႂ်ႈၽိုၼ်ႉယူႇတိၵ်းတိၵ်း ၵေႃႈဢမ်ႇၸၢင်ႈႁဵတ်းႁိုဝ်ၵၼ်ၼေႃႈ။ ပေႃးပဵၼ်မဵဝ်းလုၵ်ႈဢွၼ်ႇတႄႉ လူဝ်ႇဢဝ်ၶွၼ်ႉၽတ်ႉၼႆႉ လူဝ်ႇမတ်ႉဝႆႉၵပ်းသဝ်ဝႆႉဢႃႈ။ ပေႃးပဵၼ်ၵူၼ်းမဵဝ်းၵူၼ်းပွင်ႇၼၼ်ႉ မၼ်းတူဝ်တွၼ်းမၼ်းၶိုပ်ႈၼႃႈ ၼင်ႈတြႃးတီႈလႂ် ၼင်ႈတီႈလႂ်ၵေႃႈ ဢမ်ႇတိုၵ်ႉမိူၼ်ၵဝ်ႇယူႇ။ မၼ်းမိူၼ်ႁိုဝ်ၼႆ ပိူင်တႅၵ်ႈမၼ်းၼႆႉ မၼ်းမိူၼ်မႃၶီႈႁဝ်ႈဢႃႈ။ မၼ်းၵေႃႈယူႇတီႈလႂ်ၼႆၵေႃႈ မၼ်းဝႃႈၶူမ်းတိၵ်းတိၵ်းဝႃႈၼၼ် ၵႂႃႇတၢင်းဢွၵ်ႇၵေႃႈ တၢင်းဢွၵ်ႇၼႆႉ မၼ်းၶႅမ်ႉ ၵတ်းပူၼ်ႉၼႃႇ မႆႈပူၼ်ႉၼႃႇ တြႃးဢမ်ႇၶိုၼ်ႈ ပေႃးၶႅမ်ႉၼႆႉ ၶၢႆႉၵႂႃႇတၢင်းတူၵ်း ၵႂႃႇယူႇတၢင်းတူၵ်းၼႆၵေႃႈ ႁဵတ်းၼၼ်ၼင်ႇၵဝ်ႇဢႃႈ။ တြႃးတၢင်းတူၵ်းၼႆႉ မၼ်းၶႅမ်ႉ ၵေႃႈယင်းပေႃးၶၢႆႉၵႂႃႇတၢင်းၸၢၼ်း တြႃးတၢင်းၸၢၼ်းၼႆႉ မၼ်းၶႅမ်ႉ ၶၢႆႉၵႂႃႇတၢင်းႁွင်ႇ တြႃးတၢင်းႁွင်ႇၼႆႉ မၼ်းၶႅမ်ႉ ယူႇၸွမ်းပိူၼ်ႈၼႆႉ မၼ်းလီ လူဝ်ႇၵႂႃႇယူႇတီႈထိူၼ်ႇ ဝႃႈယူႇတီႈထိူၼ်ႇသမ်ႉငဝ်ဢႃႈ မီးၵူၼ်းလၢတ်ႈ မီးၵူၼ်းဢုပ်ႇ တီႈထိူၼ်ႇၼႆႉ မၼ်းငႅဝ်ၼႃႇ ယုင်းၵေႃႈလိူင်ႇ ငူးၵေႃႈလိူင်ႇ သမ်ႉၶၢႆႉမႃးၼႆႉ ၵႂႃႇယူႇတီႈထမ်ႈဢႃႈ ၶၢႆႉၵႂႃႇတီႈထမ်ႈဢႃႈ တီႈထမ်ႈၵေႃႈယင်းဝႃႈ မၼ်းၶႅမ်ႉၼႆဝႃႈ ဝိင်ႇၵေႃႈၼမ် မိုတ်ႈၵေႃႈမိုတ်ႈ ၵၢင်ၶိုၼ်းမႃးၵေႃႈငႅဝ်ၼႃႇ ယူႇတီႈလႂ်ၵေႃႈ ဢမ်ႇပႆႇၸႂ်ႈလႆႈဝႃႈၼႆ။ ၵမ်းၵႂႃႇယူႇမိူင်းမၢၼ်ႈ ၵမ်းမႃးယူႇမိူင်းတႆး ၵမ်းၵႂႃႇယူႇမိူင်းထႆးၼႆႉ ႁႃတြႃးၼႆႉၵေႃႈ မၼ်းၵေႃႈယင်းတိုၵ်ႉဝႃႈ တီႈၼၼ်ႈၼႆႉ ၶူမ်းမူတ်းတိၵ်းတိၵ်းၵႂႃႇ။ လီတႄႉ တူဝ်မၼ်းၶူမ်း မၼ်းႁူႉၼၼ်ႉၼႃႇၼေႃႈ မိူၼ်မႃၶီႈႁဝ်ႈၼၼ်ႉၼႃႇ။ မၼ်းၵပ်းၵၢႆႇလွင်ႈတီႈဝႃႈ မၼ်းၵပ်းၵၢႆႇလွင်ႈတူဝ်ၵူၼ်းဝႃႈ ၼၼ်ႉၼႃႇ ယႃႇပေပဵၼ်မႃၶီႈႁဝ်ႈ။ မေႃႈၵူၼ်းပွင်ႇၼႆႉ မၼ်းမိူၼ်မႃၶီႈႁဝ်ႈၼၼ်ႉၼႃႇ သႂ်ႇယဝ်ႉၵေႃႈ ၸိုမ်းလူင်း ၸိုမ်းလူင်း တိၵ်းတိၵ်းၼၼ်ႉၼႃႇ။ မၼ်းၵဵပ်း မၼ်းထိင်း မၼ်းသိမ်းဝႆႉဢိတ်းၼၼ်ႉၼႃႇ။ ဢၼ်ၼႆႉသွင်ဝႃႈ။ ၵေႃႈၼႆႉသၢမ်မႃးၼႆႉ မေႃႈမၼ်းတဵမ်ဢဝ်ဝႃႈ။ ၸင်ႇဝႃႈ ဢမ်ႇယွမ်းဢဝ်ဢၼ်ၵဝ်ႇႁဝ်းဢွၵ်ႇၼၼ်ႉၼႃႇ။ ပေႃးမႃးႁဵတ်းတြႃး ဢဝ်လၢႆးၵဝ်ႇႁဝ်းတိၵ်းတိၵ်းၼၼ်ႉၼႃႇ။ ပေႃးပိူၼ်ႈဢဝ်ပိင်ႇၺႃႇသွၼ် သမ်ႉဢဝ်သမႃႇထိၼမ်း သမ်ႉဢဝ်သတိၼမ်း သမ်ႉဢဝ်လၢႆးၸဝ်ႈၵဝ်ႇၼႆႉ ႁဵတ်းယူႇတိၵ်းတိၵ်း၊ မဵဝ်းႁဵတ်းသင်ၵေႃႈ ဢမ်ႇႁဵတ်းမိူၼ်ပိူၼ်ႈ ထိုင်ၶိင်ႇပိူၼ်ႈ မႃးၵေႃႈ မၼ်းမႃး ထိုင်ၶိင်ႇပိူၼ်ႈၼင်ႈၵေႃႈ မၼ်းၼင်ႈ ထိုင်ၶိင်ႇပိူၼ်ႈႁဵတ်းၵေႃႈ မၼ်းႁဵတ်း ၸိူင်ႉၼႆ။ ၵေႃႈဝၢင်းလၢႆးမၼ်းယူႇတိၵ်းတိၵ်းၼၼ်ႉၼႃႇ ႁႃဝၢင်းႁင်းၵူၺ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ မေႃႈၼႆႉမၼ်းတဵမ်ယဝ်ႉဢႃႈ ၼမ်ႉၼႆႉ မၼ်းယွမ်းထွၵ်ႇဢၼ်ၵဝ်ႇမၼ်းဢွၵ်ႇ။ ဢၼ်မႂ်ႇၵေႃႈ မၼ်းၶႂ်ႈၶဝ်ႈၵေႃႈ ၵေႃႈမၼ်းၶဝ်ႈလႆႈဢႃႈ ၵွပ်ႈပိူဝ်ႈဢၼ်ၵဝ်ႇမၼ်းပႆႇဢွၵ်ႇ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ မေႃႈမၼ်းတဵမ်ယဝ်ႉဢႃႈ ၼမ်ႉမၼ်းၶဝ်ႈလႆႈယဝ်ႉဢႃႈ။ ၵေႃႈၼႆ မေႃႈထႅင်ႈလုၵ်ႈၼိုင်ႈၼၼ်ႉၼႆႉ မၼ်းငၢႆႈၶိုၼ်ႈၼႆ ႁိုင်ႁိုင်တူၵ်းပၼ် 1 မိၵ်ႉ 1 မိၵ်ႉၼၼ်ႉၼႃႇ။ ႁဵတ်းၵႂႃႇလွႆးလွႆး ထွမ်ႇႁႂ်ႈၶဝ်ႈၸႂ်လီလီ ဝူၼ်ႉၵႂႃႇ ဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ၸဝ်ႈၵဝ်ႇ။ ဝၼ်းၼိုင်ႈ ဝၼ်းၼိုင်ႈၵေႃႈ မုင်ႈမွင်း ပေႃးမီးၶၢဝ်းမီးယၢမ်းတႄႉၵေႃႈ ႁိမ်ႁဵတ်း ပေႃးလၢတ်ႈၼမ်ၼႆႉ ၵူၺ်းၵႃႈ ထွမ်ႇႁႂ်ႈၶဝ်ႈၸႂ်လီလီ ဢၼ်ဢဝ်တႄႉၵေႃႈ ဢဝ်ဢိတ်းဢိတ်း ဢၼ်ႁဵတ်းတႄႉ ၶတ်းၸႂ်ႁဵတ်းတႄႉတႄႉ ၶတ်းၸႂ်တူဝ်တွၼ်း ၶတ်းၸႂ်လိူဝ်ၵဝ်ႇ ဢၼ်ယၢမ်ႈၼင်ႈလႆႈၼႆၵေႃႈ ၼင်ႈလႆႈမႃးယဝ်ႉ။ ဢၼ်ယၢမ်ႈၼင်ႈတၢင်ႇသုင်ၼႆၵေႃႈ တၢင်ႇသုင်လႆႈမႃးယဝ်ႉ။ ဢၼ်ယၢမ်ႈယိူၼ်ႉလႆႈ 2 ၼႃႇရီႇၼႆၵေႃႈ ယိူၼ်ႉလႆႈမႃးယဝ်ႉ။ ဢၼ်ႁဝ်းယၢမ်ႈၼင်ႈ 1 ၼႃႇရီႇ ႁဝ်းၵေႃႈႁဵတ်းမႃးလႆႈ 2 ၼႃႇရီႇ။ ဢၼ်ႁဝ်းယၢမ်ႈၼင်ႈၽွင်ႈၸုၵ်းၽွင်ႈပႆၽွင်ႈၼွၼ်းၽွင်ႈ ႁဵတ်းယဝ်ႉ ဢၼ်ၼႆႉမၼ်းၼင်ႈလႄႈ တူၺ်းတြႃးဢၼ်လဵဝ်။ ဢၼ်ၼႆႉပွင်ႇဝႃႈ မၼ်းလႅၵ်ႈလၢႆႈ ဢၼ်ၵဝ်ႇမၼ်းယဝ်ႉၼႆႉ မၼ်းထွၵ်ႇဢၼ်ၵဝ်ႇပႅတ်ႈသဵင်ႈသဵင်ႈ မၼ်းပဵၼ်မေႃႈပဝ်ႇ။ ၵူၺ်းၵႃႈ မၼ်းဢဝ်ၵိုင်ႉၵၢင်ႉဢဝ်ၼမ်။ တြႃးၼႆႉၼႆၵေႃႈ မၢင်ပွၵ်ႈၵေႃႈ ထၢမ်ၼမ်ၵေႃႈ ႁဝ်းဢမ်ႇပႆႇႁဵတ်းထိုင်ၼႆၵေႃႈ မၼ်းၸၢင်ႈယႃႉႁဝ်းၶိုၼ်းၵူၺ်းၼင်ႇၵဝ်ႇ။ ပေႃးဝႃႈၼၼ် ဢၼ်လႂ်လႄႈ ႁဝ်းယင်းဢမ်ႇပႆႇႁဵတ်းထိုင်လႆႈၼႆ ႁဝ်းၵႂႃႇထၢမ်ၵေႃႈ ဢမ်ႇမီးဢၵျူဝ်းၼင်ႇၵဝ်ႇ။ ပေႃးတေဢဝ်ၼႂ်းလိၵ်ႈၼႂ်းလၢႆး ၼႂ်းလွင်ႈတၢင်းလင်ႇလေးသူင်သႆ ၼႂ်းလွင်ႈတၢင်းဝိၸိၵိတ်ႉသႃႇ ႁဝ်းၸိူဝ်းၼၼ်ႉၵေႃႈ ဢမ်ႇလႆႈၼင်ႇၵဝ်ႇ။ ႁဝ်းႁူႉဝႃႈ တူဝ်ႁဝ်းမၼ်းပႆႇႁဵတ်းလႆႈလီလီၼႆၵေႃႈ ၵေႃႈတေလႆႈႁူႉတူဝ်ၽႂ်ၸႂ်မၼ်းၼၼ်ႉ။ ႁဝ်းႁဵတ်းမၢၼ်ႇမႃႇၼႆဝႃႈ ၼႂ်းဝၼ်းသီႇပွၵ်ႈ ႁဝ်းတိုၼ်းၽိုၼ်ႉႁေပွၵ်ႈဝႃႈ ၼႂ်းၶၢဝ်းတၢင်းပၢင်တြႃး 11 ဝၼ်းၼႆႉ ဢၼ်ၼႆႉပဵၼ်ပိူင်လူင်မၼ်း။ ၵႃႈၼႆႉ ပေႃးဢမ်ႇၽိုၼ်ႉယဝ်ႉၼႆၸိုင် ပေႃးဝၼ်းၶၢဝ်းယၢမ်းမၼ်းပူၼ်ႉမႃး 2 ဝၼ်း 3 ဝၼ်း မၼ်းၼိမ်မႃးယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇၼင်ႈႁိုင်ၵႂႃႇ လိူဝ်သေဢၼ် 2 ၸူဝ်ႈမူင်း ဢၼ်ပိူၼ်ႈၼင်ႈဝၼ်း 8 ၸူဝ်ႈမူင်းၼၼ်ႉၼႆၵေႃႈ ႁဝ်းသမ်ႉၶိုၼ်းၼင်ႈ 10 ၸူဝ်ႈမူင်းၼႆႉ 1 ဝၼ်းထတ်းၵၼ် 2 ဝၼ်း 3 ဝၼ်းထတ်းၵၼ်။ တၢင်းၼႆႉ ပေႃးတူၺ်းၵေႃႈ သမ်ႉသိုပ်ႇၶိုၼ်းၼင်ႈတူဝ်းတွၼ်းလိူဝ်ၼႆႉထႅင်ႈၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ မေႃႈၼႆႉမၼ်းလီဝႃႈ ၵူၺ်းၵႃႈ မၼ်းၵိုင်ႉၵၢင်ႉတဵမ်သေတႃႉၼႆၵေႃႈ ၼမ်ႉၼႆႉမၼ်းယွတ်ႇယူႇ ႁိုင်ႁိုင်ယွတ်ႇယူႇ ပွၵ်ႈမိၵ်ႉ ပွၵ်ႈမိၵ်ႉ ပွၵ်ႈမိၵ်ႉၵေႃႈ ပေႃးမၼ်းတဵမ်မႃးၵေႃႈ ၵမ်းၵူၺ်း တဵမ်ၵမ်းလဵဝ်။ ၼႂ်းမေႃႈသီႇလုၵ်ႈၼႆႉ ႁဝ်းပဵၼ်မေႃႈၼႆႉ မၼ်းတေတဵမ်ဝၼ်းၼိုင်ႈၸဝ်ႉၸဝ်ႉ။ ၵူၺ်းၵႃႈၵေႃႈ လူဝ်ႇတူၺ်းႁႅင်းႁဝ်းၼေႃႈ။ ပုင်ႇမၢၼ်ႇ ဢၼ်ႁဝ်းယၢမ်ႈလၢတ်ႈၼၼ်ႉၼႃႇ ၼႂ်းဝၼ်းလႂ်သီႇပွၵ်ႈၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢၼ်ပိူၼ်ႈၼင်ႈ ႁဝ်းၵေႃႈလူဝ်ႇလႆႈၼင်ႈ ႁဝ်းယႃႇပေလုတ်ႈၼၼ်ႉၼႃႇ။ မၢင်ပွၵ်ႈ ပေႃးႁဝ်းၶႂ်ႈသိုပ်ႇတေႃႇ 4 မူင်းၼႆၵေႃႈ ၸႂ်ႈဝႃႈ ႁဝ်းၼင်ႈ 4 မူင်းယဝ်ႉၼႆ ပေႃးထိုင်မိူဝ်ႈ 7 မူင်း ႁဝ်းသမ်ႉပေႃးမႃးလႄႈသင် ပေႃး 9 မူင်း ႁဝ်းၵွႆႈသိုပ်ႇၼင်ႈ ဢၼ်ၼၼ်ႉ ဢမ်ႇလႆႈၼၼ်ႉ။ ၼႂ်းပိူင်တီႈဢၼ်ႁဝ်းဝၢင်းဝႆႉၼၼ်ႉ ပေႃး 4 မူင်း ပေႃးႁဝ်းတေဢၢၼ်းသိုပ်ႇယၢဝ်းၼႆၵေႃႈ ၵူၺ်းၵႃႈၶႂ်ႈ သင်ဝႃႈ ၶႂ်ႈၼင်ႈသၢမ်ၼႆ ၸိူင်ႉၼႆ ပေႃးထိုင် 7 မူင်းမႃးၼႆႉ ၵမ်းၼႆႉ ပေႃးထိုင် 8 မူင်းမႃး သမ်ႉၶိုၼ်းသိုပ်ႇၼင်ႈၸွမ်းပိူၼ်ႈထႅင်ႈၼႆ ၸိူင်ႉၼႆလႆႈယူႇ။ လွၵ်းလၢႆးဢၼ်တီႈပိူၼ်ႈဝၢင်းပိူင်ဝႆႉၼၼ်ႉၵေႃႈ ႁဝ်းယႃႇပေလုတ်ႈၼၼ်ႉၼႃႇ။ ၵူၺ်းၵႃႈ လွၵ်းလၢႆးဢၼ်ႁဝ်းတေတူဝ်းတွၼ်းၼၼ်ႉၼႆၵေႃႈ ယႃႇပေမၼ်းႁၢမ်း။ ၼၼ်ႉၵေႃႈ ၶႂ်ႈၼင်ႈယၢဝ်းၵမ်းလဵဝ်ၼႆၵေႃႈ ဢဝ်တင်ႈတႄႇ 4 မူင်း တေႃႇထိုင်ပိူၼ်ႈပေႃး 10 မူင်း။ ဢၼ်ၼႆႉ မၼ်းလုတ်ႈတင်းသွင်ၶၢဝ်း။ ၶၢဝ်းတီႈပိူၼ်ႈဝၢင်းဝႆႉၼၼ်ႉ 4 မူင်းထိုင် 6 မူင်းပွၵ်ႈၼိုင်ႈ၊ 8 မူင်းထိုင် 10 မူင်းပွၵ်ႈၼိုင်ႈ မၼ်းလုတ်ႈယဝ်ႉၼႃႇ။ ၼႂ်းၵႄႈ 2 ၸူဝ်ႈမူင်း တီႈဢၼ် 7 မူင်းတေႃႇထိုင် 8 မူင်းၼၼ်ႉၵေႃႈ ႁဝ်းၵေႃႈပဵၼ်ၼမ်ႉမႅတ်ႈႁဝ်းၼႃႇ။ ၸိူင်ႉၼႆၵေႃႈလႆႈ။ ၸင်ႇဝႃႈ ဝၼ်းမၼ်းမၼ်း 4 မူင်း 6 မူင်း 8 မူင်း 10 မူင်း 1 မူင်း 3 မူင်း 6 မူင်း 8 မူင်းၼႆႉ ၶိုဝ်းမၼ်းလႆႈမၼ်းမၼ်း။ မိူၼ်ၼင်ႇဝႃႈ ပေႃးၶႂ်ႈတူဝ်းတွၼ်းၼႆၵေႃႈ ၼင်ႈလူတ်ႉၵႂႃႇၵမ်းလဵဝ်ၵေႃႈလႆႈ။ ၵမ်းၼၼ်ႉၵေႃႈ 12 ၵေႃႈလႆႈ 1 မူင်းၵေႃႈလႆႈ တေႃႇထိုင် ပိူၼ်ႈပေႃးၶမ်ႈပုၼ်ႉၼႃႇ တေႃႇထိုင် 8 မူင်းၼႆၵေႃႈ ဢၼ်ၸိူင်ႉၼႆတႄႉ ၸွမ်းပၵ်းပိူင်ယူႇ။ ဢၼ်တီႈပိူၼ်ႈဝၢင်းဝႆႉၼၼ်ႉၼႆၵေႃႈ ဢလၢင်းႁဝ်းၵေႃႈလႆႈလီလီဢႃႉ ၼမ်ႉမႅတ်ႈၵေႃႈသမ်ႉၶိုၼ်းလႆႈၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ဢမ်ႇႁိုင်ဢႃႉ ၼမ်ႉၼႆႉမၼ်းတေၸဵဝ်းတဵမ်ဢႃႉ။ မိူဝ်ႈဢၼ်ပိူၼ်ႈပၼ် မိူဝ်ႈၾူၼ်တူၵ်းမႃးၼႆၵေႃႈ ႁဝ်းၵေႃႈတုင်းမိူၼ်ပိူၼ်ႈ။ ဝၢႆးသေပိူၼ်ႈပေႃး ပိူၼ်ႈပိၵ်ႉၽႃမၼ်းဝႆႉၼႆၵေႃႈ ႁဝ်းသမ်ႉပိၵ်ႉလႄႈ ႁဝ်းသမ်ႉတုင်းတိၵ်းတိၵ်းၵေႃႈ ႁဝ်းတေၸဵဝ်းတဵမ်လိူဝ်ပိူၼ်ႈၶႃႈၼၼ်ႉၼႆ။ ၸင်ႇဝႃႈ လွင်ႈတၢင်းၶတ်းၸႂ်ၼႆႉ ပေႃးႁဝ်းႁဵတ်း ႁဝ်းၵႆႉႁဵတ်းၼႆၵေႃႈ မၼ်းၸဵဝ်းထိုင်ဝႆးလိူဝ်ပိူၼ်ႈ။ ဢၼ်ၼႆႉ ဢၼ်ႁဝ်းလႆႈမႃးၽိုၵ်း တႃႇတေႁဵၼ်းႁူႉယူႇၸွမ်းတုၵ်ႉၶလႆႈၼႆႉ ၼင်ႇႁိုဝ်သုၶမၼ်းၵိူတ်ႇၶိုၼ်ႈမႃးလႄႈ ႁဝ်းတေဢမ်ႇတိတ်း၊ ၼင်ႇႁိုဝ်တုၵ်ႉၶမၼ်းၵိူတ်ႇၶိုၼ်ႈမႃးလႄႈ ႁဝ်းတေဢမ်ႇၵူဝ်ၼႆႉ လႆႈဝႃႈ ဢၼ်ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးယူႇၶွင်ယၢမ်းမိူဝ်ႈလဵဝ်ၼႆႉ ပေႃးပဵၼ်မဵဝ်းယႃၼႆၵေႃႈ ပဵၼ်ယႃႈယႃဢမ်ႇတၢႆ၊ ယႃႈယႃဢမတ။ ပေႃးပဵၼ်ၵႅဝ်ႈသႅင်ရတၼႃႇၼႆၵေႃႈ ပဵၼ်ၵႅဝ်ႈသႅင်ရတၼႃႇ တီႈဢၼ်မျၢတ်ႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ယူႇတီႈလႂ် သဝ်းတီႈလႂ်ၵေႃႈ မၼ်းတေၵတ်းယဵၼ်။ ဢၼ်ၼႆႉ ၵူၼ်းႁဝ်းၵူႈၵေႃႉၼႆႉ မၼ်းတေလႆႈၽိုၵ်းဝႆႉ။ ပေႃးႁဝ်းၽိုၵ်းဝႆႉယဝ်ႉၼႆ ဝၼ်းၼိုင်ႈၸဝ်ႉၸဝ်ႉမႃးၼႆ လွင်ႈတၢင်းၶီၸႂ် မွင်ၸႂ် လွင်ႈတၢင်းၸႂ်တိတ်းၸႂ် ၸပ်းၸႂ်ပဵၼ်ၸိူင်ႉၼႆၼႆႉ မၼ်းတေဢမ်ႇမီး။ ႁဝ်းၶိုၼ်းသမ်ႉၶိုၼ်းတေဢဝ် တြႃးၼၼ်ႉၼႃႇ ယႃတူဝ်ယႃၸႂ် ဝႆႉဝၢင်းတူဝ်ဝႆႉဝၢင်းၸႂ် ထိုင်တီႈၵမ်းလိုၼ်းသုတ်းမႃး မၼ်းၵေႃႈၵႃႈတေလႆႈပွႆႇၽႃႈဝၢင်းပႅတ်ႈ ၼႂ်းၶၼ်ႇထႃႇႁႃႈပိူင် ၼႂ်းၵွင်တုၵ်ႉလူင် ၼႂ်းႁိူၼ်း တီႈဢၼ်ႁဝ်းယူႇသဝ်းမႃးၼႆႉ ၵွပ်ႈပိူဝ်ႈယူႇမႃးယဝ်ႉလႄႈ ဢၼ်လႂ်ၵေႃႈ မၼ်းၵူၼ်ႇမၼ်းပင်း၊ ဢၼ်လႂ်ၵေႃႈ မၼ်းၵွႆႈလူႉၵွႆႈလႅဝ်မႃး၊ ဢၼ်လႂ်ၵေႃႈ မူတ်ႉပူၵ်းမူင်ႈမႅင်းၼႆႉ သႂ်ႇယူႇၵိၼ် တင်းဝၼ်း တင်းဝၼ်း တင်းဝၼ်းၵေႃႈ ၵႃႈၵႃႈတေလႆႈပွႆႇၽႃဝၢင်း။ ႁဝ်းတေလႆႈဝႆႉၸႂ် မိူၼ်ၼင်ႇ ႁိူၼ်းလင်တီႈဢၼ်ႁဝ်းယူႇသဝ်းၼႆႉ မၼ်းလီယဝ်ႉ ယႃႇပေသေလၢႆ ယႃႉပႅတ်ႈလႄႈ ဢဝ်ႁိူၼ်းမႂ်ႇ ၶႅမ်ႉလိူဝ်ၵဝ်ႇ လီလိူဝ်ၵဝ်ႇ မျၢတ်ႈလိူဝ်ၵဝ်ႇ တွၼ်းလိူဝ်ၵဝ်ႇ ဝႆႉၸႂ်ၸိူင်ႉၼႆ။ ၵၢၼ်တႃႇႁဝ်းတေၸုၼ်ႉၽႃဝၢင်း တူဝ်ဝၢင်းၸႂ်ၼႆႉ ပေႃးၵုမ်ႇၵႃႈသေလၢႆယူႇ သေတီႈမၼ်းလီၵေႃႈလူဝ်ႇ ဢဝ်ပႅတ်ႈဢႃႈ တႃႇလႆႈဢၼ်မႂ်ႇ ယင်းလီလိူဝ်ၼႆ။ ဝႆႉၸႂ်ၸိူင်ႉၼႆ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉၼႃႇ။ တူဝ်ႁဝ်းၼႆႉ ပေႃးမၼ်းယူႇမႃးႁိုင်ယဝ်ႉ မၼ်းပဵၼ်တီႈလီလူလီ ဢဝ်တီႈလႂ်လူး။ မဵဝ်းၵူၼ်းဢၼ်ဝႃႈၼၼ်ႉ ပေႃးထဝ်ႈမႃး ဢသၢၵ်ႈၼမ်မႃးၼႆႉ မၼ်းတေမီးတီႈလီဢဝ်တီႈလႂ်။ ပဵၼ်ၵႃႈယေႃးၵႃႇတဵမ်တူဝ်ၼႃႇ။ တေၵႂႃႇပၼ်ၽႂ် ၽႂ်တေဢဝ်လႆႈ။ ပေႃးထဝ်ႈပေႃးၵႄႇမႃးၼႆႉ ပဵၼ်ယေႃးၵႃႇတၢင်းပဵၼ်မႃးၼႆႉ ယူႇတီႈလႂ်ၵေႃႈ ၵုမ်ႇၵႃႈလူဝ်ႇႁႃ ယုၵ်ႉႁႃယႃၵၼ်ၼႃႇ။ ပေႃးတၢင်ႇၸိူဝ်ႉတၢင်ႇမဵဝ်းၼႆႉ ပေႃးယိင်ႈယူႇယိင်ႈႁိုင်ၵေႃႈ မီးၵႃႈမီးၶၼ်ၼႃႇ။ ၵူၺ်းၵႃႈ ၵူၼ်းႁဝ်းၼႆႉ ႁိုင်ၵေႃႈႁိုင်ၵေႃႈ မၼ်းပေႃးမီးၵႃႈမီးၶၼ်ၼႃႇ။ ၵွပ်ႈပိူဝ်ႈသင်လႃႇ ၶၢဝ်းယၢမ်းမၼ်းၵေႃႈပူၼ်ႉၵႂႃႇ ထဝ်ႈၵေႃႈထဝ်ႈမႃးလွႆးလွႆးဢေႃႈၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးႁၼ်တြႃး ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ၸဵပ်းၼႆႉပဵၼ်ဢၼတ်ႉတ၊ တုၵ်ႉၶ တုၵ်ႉၶၼႆႉ မၼ်းပဵၼ်ဢၼတ်ႉတ။ ပေႃးႁဝ်းပွင်ႇသႅင်လႅင်းၸႂ်ၸိူင်ႉၼၼ်ၼႆၵေႃႈ ႁၼ်ၸူဝ်ႈၵႅပ်ႉၸူဝ်ႈၶၢဝ်းလႄႈသင်၊ ႁၼ်ၼိုင်ႈပွၵ်ႈလႄႈသင်ၸိူင်ႉၼႆ၊ ႁၼ်ၼိုင်ႈဝၼ်းလႄႈသင်ၸိူင်ႉၼႆၵေႃႈ ယင်းမီးၵႃႈၶၼ်လိူဝ်ဢၼ်ၵူၼ်းဢႃႇယု 100။ ဢၼ်ႁဝ်းႁၼ် ယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတလႄႈသင်၊ ယုမ်ႇယမ်သၽႃႇဝ တီႈဢၼ်မၼ်ႈမၼ်ႈၵိုမ်းလႄႈသင်ၸိူင်ႉၼႆ ယင်းမီးၵႃႈၶၼ်လိူဝ်ၵူၼ်းဢႃႇယုမီး 100 ပီဝႃႈ။ ၵူၼ်းဢႃႇယု 100 ပီၼၼ်ႉ ယၢမ်ႈႁဵတ်း ယၢမ်ႈႁူႉ ယၢမ်ႈႁၼ် ဢီႈပွၵ်ႈၵေႃႈ ၶဝ်ႈၵေႃႈပိူဝ်ႈၵိၼ်ၶဝ်ႈဝႆႉဝႃႈ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ဝႆႉဝႃႈ၊ မီးၵႃႈၶၼ်သင်ဝႃႈၼၼ်။ ၵေႃႈၼႆ ပေႃးႁဝ်းၵိူတ်ႇပဵၼ်ၵူၼ်းမႃးၼႆႉ ပေႃးမၼ်းမီးၵႃႈၶၼ်ၼႆႉ ပေႃးၶႅမ်ႉဢႃႈ။ ႁဝ်းမီးၵႃႈၶၼ်ၼႆၵေႃႈ ပုၼ်ႈတႃႇတူဝ်ႁဝ်းၼႆႉ မၼ်းတေၵတ်းယဵၼ်ဢႃႈ။ မၼ်းဢမ်ႇၸႂ်ႈဝႃႈ ႁဝ်းမီးၵႃႈၶၼ်ၼႆလႄႈ ပိူၼ်ႈသမ်ႉတေမႃးႁိမ်ယႃႉ လၵ်ႉၸူၼ်ႁဝ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ၵႃႈၶၼ်ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ မၼ်းမီးၵႃႈၶၼ် ႁဝ်းပဵၼ် တူဝ်ႁဝ်းတေပဵၼ်ၵႅဝ်ႈ ပဵၼ်သႅင် ပဵၼ်ငိုၼ်း ပဵၼ်ၶမ်းၼႆ ၼႆၵေႃႈ ဢမ်ႇၸႂ်ႈ။ ပိူၼ်ႈၸၢင်ႈမႃးယႃႉမႃးၸူၼ် ဢမ်ႇၸႂ်ႈပဵၼ်ၶမ်းလူးၼေႃႈ၊ ဢမ်ႇၸႂ်ႈပဵၼ်ငိုၼ်းလူး။ မဵဝ်းပိူၼ်ႈတေမႃးထိူဝ်ဢဝ်ၵႂႃႇ ဢမ်ႇလႆႈၼင်ႇၵဝ်ႇ၊ ပိူၼ်ႈၵေႃႈဢမ်ႇၶႂ်ႈဢဝ်ၼင်ႇၵဝ်ႇ။ မီးၵႃႈၶၼ် လွင်ႈတၢင်းဢၼ်ႁဝ်းမေႃယူႇမေႃသဝ်း ဢၼ်ႁဝ်းမေႃႁူႉ လွင်ႈတၢင်းသၽႃႇဝ ပိူင်တႄႉတီႈမၼ်းၵိူတ်ႇၶိုၼ်ႈပဵၼ်ယူႇလႄႈ ယွမ်းႁပ်ႉသၽႃႇဝ ပိူင်တႄႉတီႈဢၼ်မီးပဵၼ်ယူႇလႄႈ ဢဝ်လွင်ႈတၢင်းသမႃႇထိ တီႈလွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼႆႉ ၶဝ်ႈယၵ်ႉတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ ၽူႈဢၼ်မၢၼ်ႇမႅၼ်ႈၼႆႉၵေႃႈ ယၵ်ႉတူၺ်း ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်။ လွင်ႈတၢင်းသုၶလႄႈသင် လွင်ႈတၢင်းတုၵ်ႉၶၼၼ်ႉလႄႈသင် တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၸွင်ႇဝႃႈႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈ။ ပေႃးႁဵၼ်းႁူႉယူႇၸွမ်းမၼ်းႁႂ်ႈလႆႈယဝ်ႉၼႆၸိုင် ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၵွပ်ႈပိူဝ်ႈၸဵပ်းတီႈမၼ်းႁဵတ်းၵၢၼ်ယဝ်ႉၼႆႉ မၼ်းတေလႆႈသူင်ႇမႃးတီႈဢၼ်ၸႂ်ႁူႉၸဵပ်း၊ ၸႂ်ဢၼ်ႁူႉၸဵပ်းၼႆႉ မၼ်းၶၢၼ်ၸႂ်ၼႃႇ တုၵ်ႉၶၸႂ်ၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ။ ဢၼ်ၶၢၼ်ၸႂ် တုၵ်ႉၶၸႂ် လိူဝ်ဢူၵ်းလိူဝ်ၸႂ်ၼႆႉ မၼ်းပဵၼ်တုၵ်ႉၶၵမ်းလဵဝ်။ ၸွင်ႇမၼ်းသမ်ႉဢုပ်ႉပိူင်ႇလႆႈယူႇႁႃႉ တီႈမၼ်းပဵၼ်ယူႇၸိူင်ႉၼၼ်ၼႃႇ ဢမ်ႇလႆႈ။ ဢမ်ႇလႆႈသမ်ႉပဵၼ်သင်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းလူဝ်ႇၽိုၵ်းဝူၼ်ႉၸိူင်ႉၼႆၼႃႇ။ ဢၼ်မၼ်းယူႇၸမ်ႁဝ်းၼႆႉ ႁဝ်းႁၼ်ငၢႆႈလီလူး၊ တူဝ်ႁဝ်းလႄႈသင် ၸႂ်ႁဝ်းလႄႈသင် ၸဵပ်းႁဝ်းလႄႈသင် ႁဝ်းယုမ်ႇဝႃႈႁဝ်းၼၼ်ႉၵႃႈ တီႈတႄႉမၼ်းဢမ်ႇၸႂ်ႈႁဝ်းၼၼ်ႉၵေႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆႉ ပေႃးမႃးတီႈတူဝ်ၵေႃႈ မႃးတီႈၸႂ် ဢမ်ႇၸႂ်ႈၸႂ်ၵဝ်ၼႆႉ ပေႃးမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်ၼႆႉ ၵႂႃႇဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ် ဢမ်ႇမီးၵဝ် ဢၼတ်ႉတ။ ဢၼ်ၼႆႉ လၢႆးငၢႆႈၼႆႉ ပိူၼ်ႈလၢႆးယမ်ယမ်ဢႃႈ။ ဢဝ်လၢႆးၸိူင်ႉၼႆႁဵတ်းၵေႃႈလႆႈ၊ ဢမ်ႇလႆႈသုၵ်ႉသၵ်ႉ ဢမ်ႇလႆႈဝူၼ်ႉယၢင်ႇၼမ်။ မၼ်းတိုၼ်းလဵၼ်ႈလႅဝ်ၸိူင်ႉၼႆၵူၺ်း ဝူၼ်ႉတူၺ်းလီလီလူး ၸႂ်ႁဝ်းၼႆႉ မၼ်းၵႂႃႇတၢင်းလႂ်လိူဝ်သေၼႆႉဢႃႈ။ ပေႃးႁဝ်းတတ်းငဝ်ႈမၼ်းၵမ်းလဵဝ်ၵေႃႈယဝ်ႉဢႃႈ၊ ဢမ်ႇလူဝ်ႇသိုပ်ႇၶၢဝ်းယၢမ်းႁိုင်ၵႂႃႇတၢင်း။ ပေႃးတေဢဝ်ၸႂ်ဝႃႈၼႆ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈ။ ၸႂ်ၽူင်ႉၸႂ်ပိဝ်ၼၼ်ႉၼႃႇ မီးၶွပ်ႇမီးလႅၼ်ၼႃႇ ၵႂႃႇတိၵ်းတိၵ်းဢႃႈ။ ႁႂ်ႈၵႂႃႇၸိူဝ်ႉၵေႃႈ ၵႂႃႇတိၵ်းတိၵ်း မိူၼ်လိင်းဝႅၼ်ႇ ၵိင်ႇၼိုင်ႈၸပ်းၵိင်ႇၼိုင်ႈ ၵိင်ႇၼိုင်ႈၸပ်းၵိင်ႇၼိုင်ႈ တိၵ်းတိၵ်းၼၼ်ႉၼႃႇ။ ပေႃးႁဝ်းႁူႉဢွၼ်တၢင်းၸွမ်းမၼ်းၵေႃႈ မၼ်းၵေႃႈၽိုတ်ႉပႅတ်ႈ။ ပေႃးမၼ်းလႅၼ်ႈၵႂႃႇတၢင်းလင်ၼိုင်ႈ သမ်ႉၵႂႃႇၽႃႈတၢင်းလင်ၼိုင်ႈ ဝၢင်းတၢင်းလင် လႅၼ်ႈၵႂႃႇတၢင်းၼိုင်ႈ ၸင်ႇဝႃႈ ၸႂ်ႁဝ်းၼႆႉ မၼ်းလဵၼ်ႈလဵဝ် တၢင်းၼွၵ်ႈတၢင်းၼႂ်း တၢင်းၼွၵ်ႈတၢင်းၼႂ်း ၵႂႃႇပိူၼ်ႈ ၵႂႃႇၶဝ် ၵႂႃႇႁဝ်း ယဝ်ႉၵေႃႈ မႃးၵဝ်တိၵ်းတိၵ်းၼႆႉ ၸႂ်ၼႆႉပဵၼ်ထုင်းသၢင်။ ပေႃးႁူႉဢွၼ်တၢင်းၸွမ်းမၼ်းယဝ်ႉၼႆ ပေႃးမၼ်းၸဵပ်းၶိုၼ်ႈ တုၵ်ႉၶၶိုၼ်ႈ ပေႃးၵိူတ်ႇၶိုၼ်ႈပဵၼ်မႃးယဝ်ႉ ပိူၼ်ႈၵေႃႈႁၢႆ ၶဝ်ၵေႃႈႁၢႆ ႁဝ်းၵေႃႈႁၢႆ ၵိုတ်းၵဝ်ဢႃႈ။ ပေႃးၵိုတ်းၵဝ်ၵေႃႈ ၸုၼ်ႉၵဝ် ၵိုတ်းၸႂ်ၵဝ်ၵေႃႈ ၸုၼ်ႉၸႂ်ၵဝ် ၸုၼ်ႉၸဵပ်းၶဝ်ၵေႃႈ ၸုၼ်ႉၸဵပ်းၵဝ် ပေႃးၵိုတ်းၸဵပ်းၵဝ်ၵေႃႈ ၵွပ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁဝ်းပေႃးႁၼ် ထမ်းၸႂ်ၼႆၵေႃႈ ႁဝ်းပေႃးႁူႉ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢင်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုင်ၸပ်းယၢႆႈ ၸိမ်းယႂ်ႇပဵၼ်လု ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢင်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုင်ၸပ်းယၢႆႈ ၸိမ်းယႂ်ႇပဵၼ်လုၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢင်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုင်ၸပ်းယၢႆႈ ၸိမ်းယႂ်ႇပဵၼ်လု ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွၼ်ႇ ၼႄးသၢင်ႈသၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုင်ၸပ်းယၢႆႈ ၸိမ်းယႂ်ႇပဵၼ်လုၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈဝႆး ယႃႇပေဝႃႈထိူင်းၼႃႇ၊ ဢၼ်ႁဝ်းႁၼ်ၵေႃႈလီ ဢၼ်ႁဝ်းဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ၽုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ သၽေႃးလႆႈ။